ตัวเลขที่ทำให้ผู้หญิงนะครับ ขึ้นมาเป็นคนหนึ่งที่แบบเหนือกว่าผู้ชายได้นะครับ แล้วก็เราไม่ต้องง้อ ไม่ต้องแคร์ ก็ทำให้มีผู้ชายนะครับ มาง้อเราได้นะครับ อันนี้ก็เป็นสิ่งหนึ่งนะครับ เรื่องหนึ่งที่ผมแบบเตรียมไว้นะครับ ทำให้ผู้หญิงเป็นฝ่ายคุมเกมนะครับ แล้วก็อีกเรื่องหนึ่งนะครับ น่าจะเป็นไลฟ์ถัดไปในอาทิตย์หน้านะครับ ก็คือปัญหาของน้องๆ นะครับ ที่ผมเจอมาเยอะเหมือนกันนะครับ ก็คือทะเลาะกับพ่อแม่นะครับ ผมก็จะแนะนำตัวเลขนะครับ ที่ทำให้เราเนี่ย อยู่ในครอบครัวนะครับ หรือว่าใช้ชีวิตร่วมกับพ่อแม่เนี่ย ได้ดีมากขึ้นนะครับ ได้มีความสุขมากขึ้น ทำยังไงให้เราใช้ชีวิตได้แบบในรูปแบบของเรา မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၵၼ် ယၢမ်း 9 မူင်းၼႃႇ 9 မူင်းပၢႆ 15 9 မူင်း 15 မိၼိတ်ႉ ႁူပ်ႉၵၼ်ယၢမ်းၸဝ်ႉၶႃႈၼေႃႈ။ ဢွၵ်ႇမႃးလၢတ်ႈလွင်ႈတူဝ်ၼပ်ႉၵူၺ်းၵေႃႈၶႃႈ။ ပေႃးဝႃႈႁႂ်ႈတူဝ်ၼပ်ႉၼႆႉ ပေႃႈမႄႈပီႈၼွင်ႉၶဝ် ၸႂ်ႉႁႂ်ႈမီးၽွၼ်းလီ ႁႂ်ႈလႆႈၸႂ်ႉဢၼ်မီးၽွၼ်းလီ။ ပေႃးၸႂ်ႉတူဝ်ၼပ်ႉလီ သၢႆၸႂ်ၵေႃႈတေလႆႈလီ ၽဝၸၢတ်ႈပၢၼ်ၵေႃႈတေလႆႈလီ။ ပေႃးၸႂ်ႉတူဝ်ၼပ်ႉဢမ်ႇလီ ၵေႃႈတေမီးတၢင်းသုၵ်ႉၸႂ်မႆႈၸႂ်။ ယွၼ်ႉဝႃႈ တူဝ်ၼပ်ႉၼႆႉ မၼ်းမႃးၸွမ်း မႁႃႇပုတ်ႉတႅင်ႇႁဝ်း ၸဵမ်မိူဝ်ႈၵွၼ်ႇမိူဝ်ႈမိုၼ်း မိူၼ်ၼင်ႇဝႃႈ ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် ဝၼ်းယၢၼ်ႇသူႇၵၼ် ဝၼ်းပေႉၵၼ် ၸိူဝ်းၼႆႉ မၼ်းမီးမႃးတင်ႈတႄႇမိူဝ်ႈၵွၼ်ႇမိူဝ်ႈမိုၼ်းၶႃႈ။ ပေႃးဝႃႈဝၼ်းႁၵ်ႉၵၼ်ၼႆႉ တေပဵၼ်ဝၼ်း 24 42 36 63 15 51 78 87 ၸိူဝ်းၼႆႉ ပဵၼ်ဝၼ်းႁၵ်ႉၵၼ်ၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းတႄႉ ပဵၼ်ဝႃႈ ဝၼ်းတိတ်ႉတင်းဝၼ်းၽတ်းႁၵ်ႉၵၼ်၊ ဝၼ်းတိတ်ႉတင်းဝၼ်းသုၵ်းႁၵ်ႉၵၼ်၊ ဝၼ်းၸၼ်တင်းဝၼ်းပုတ်ႉႁၵ်ႉၵၼ်၊ ဝၼ်းၸၼ်တင်းဝၼ်းပုတ်ႉ ဝၼ်းပုတ်ႉဝၼ်းၸၼ်ႁၵ်ႉၵၼ်၊ ဝၼ်းဢင်းၵၢၼ်းတင်းဝၼ်းၽတ်းႁၵ်ႉၵၼ်၊ ဝၼ်းဢင်းၵၢၼ်းတင်းဝၼ်းသုၵ်းႁၵ်ႉၵၼ်၊ ဝၼ်းပုတ်ႉတင်းဝၼ်းသဝ်ႁၵ်ႉၵၼ်၊ ဝၼ်းသဝ်တင်းဝၼ်းပုတ်ႉႁၵ်ႉၵၼ်ၼႆၶႃႈ။ ဢၼ်ၼႆႉမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်းၶႃႈ၊ မီးတႄႇမိူဝ်ႈမိုၼ်းသိုၼ်းၵွၼ်ႇ။ ဢၼ်ၵူၼ်းဢၼ်ၶဝ်ဢဝ်မႃးႁဵတ်းပဵၼ်တူဝ်ၼပ်ႉၼႆႉၵေႃႈ ၶဝ်ဢဝ်ငဝ်းမႃးတီႈမႁႃႇပုတ်ႉတႅင်ႇၵူၺ်းၶႃႈ၊ ငဝ်းမီးတီႈမႁႃႇပုတ်ႉတႅင်ႇၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈပေႇတၢင်ႇၼႆႉ လုၵ်ႉၵႃႈလႂ်မႃးၼႆၵေႃႈ လုၵ်ႉတီႈတႆးႁဝ်းမႃးၵေႃႈဢိင်ၵဝ်ႇၼႃႇ။ တႆးႁဝ်းတူၺ်းမႁႃႇပုတ်ႉတႅင်ႇ၊ ၵူၼ်းတႆးထၢမ်ဝႃႈ တူၺ်းမႁႃႇပုတ်ႉတႅင်ႇ ပီလိူၼ်ဝၼ်းၵိူတ်ႇ တူၺ်းပီၵိူတ်ႇလိူၼ်ၵိူတ်ႇ တေထုၵ်ႇလႆႈႁဵတ်းၵိၼ်ၵၢၼ်သင်၊ တေထုၵ်ႇတႄႇၼႃႈႁိူၼ်းၸွမ်းၵူၼ်းဝၼ်းလႂ်၊ တေထုၵ်ႇၵႃႉၶၢႆႁၢင်ႈ တေမီးဢမျၢတ်ႈဢတူဝ်း တေထုၵ်ႇလဵင်ႉတူဝ်သတ်းဢၼ်လႂ်ဢွၼ်တၢင်း၊ တေသုတ်ႇတေသွင်ႇသႅင်ဢီႈသင်လီ၊ တေလဵင်ႉႁၢင်ႈႁႂ်ႈၽႄႈႁႂ်ႈတိုၼ်း ႁႂ်ႈၽႄႈႁႂ်ႈတိုၼ်းၸိူဝ်းၼႆႉ မၼ်းၵေႃႈယူႇၼႂ်းမႁႃႇပုတ်ႉတႅင်ႇႁဝ်းၼၼ်ႉၼႃႇၼေႃႈ။ ၼႂ်းမႁႃႇပုတ်ႉတႅင်ႇ မီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇလႄႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်မႃးၽတ်ႉထၼႃးၼႃႇ၊ ပိူၼ်ႈမႃးၽတ်ႉထၼႃးတေႃႇယွတ်ႈၼႆႉ မႃးပဵၼ်လၢႆးတူၺ်းတူဝ်ၼပ်ႉ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈၵူၺ်းၶႃႈ။ မၢႆၸၢၵ်ႈလၢတ်ႈ မၢႆၽူင်း ၼႂ်းဝိူဝ်းထူဝ်းရသပ်းၼႆႉၵေႃႈ မၼ်းၵေႃႈတီႈပွင်ႇမၼ်းၵေႃႈ မိူၼ်ၸိူင်ႉဝၼ်းထွၵ်ႈၵၼ်ၼႃႇ၊ ဝၼ်းထွၵ်ႈၵၼ်။ ပေႃးဝႃႈ ဢဝ်ဝၼ်းထွၵ်ႈၵၼ်မႃးယူႇၸွမ်းႁဝ်းၼႆၵေႃႈ မၼ်းတေထွၵ်ႈႁဝ်း တေမႃႉႁဝ်း။ ပေႃးဝႃႈဢဝ်ဝၼ်းယၢၼ်ႇသူႇမႃးယူႇၸွမ်းႁဝ်းၼႆၵေႃႈ မၼ်းတေပၼ်တၢင်းတုၵ်ႉၶႁဝ်း တၢင်းသုၵ်ႉၸႂ်ႁဝ်း။ မၼ်းမိူၼ်ၵၼ်ၼႃႇ ဢထိပ်ႉပႄႇမိူၼ်ၵၼ်ၶႃႈ။ ပေႃးႁဝ်းတူၺ်း တူဝ်ၼပ်ႉဢၼ်ပိူၼ်ႈၶၢႆယူႇၼႂ်းမိူင်းလုမ်ႈၾႃႉမိူဝ်ႈလဵဝ်ၼႆႉ မၼ်းၵေႃႈမီး ဢၼ်ၶဝ်တႅမ်ႈဝႆႉဝႃႈ ဢၼ်လီ ဢၼ်လီ ဢၼ်ဝႃႈၼၼ်ႉ မၢႆၼပ်ႉလီ မၢႆၸၢၵ်ႈလၢတ်ႈလီ ဢၼ်ဝႃႈၼၼ်ႉ မၼ်းၵေႃႈမႃးမႅၼ်ႈႁႂ်ႈၼႂ်းမႁႃႇပုတ်ႈတႅင်ႇႁဝ်း ဢၼ်ႁဝ်းတႆးႁဝ်းဝႃႈ ဝၼ်းထွၵ်ႈၵၼ် ဢၼ်ဝႃႈၼၼ်ႉၵူၺ်း၊ ဝၼ်းထွၵ်ႈၵၼ် ဢၼ်ဝႃႈၼၼ်ႉၵူၺ်း။ ၵႂၢမ်းမၢၼ်ႈၼႆႉ ပိူၼ်ႈဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း ဢၼ်ၼႆႉပွင်ႇဝႃႈ 15243678 ၶႃႈၼႃႇၼေႃႈ။ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း။ ပေႃးဝႃႈ ဢူးတႃႇၸဵင်ႇပၢၼ်းတၼ်းလႃႉ ၵူဝ်ႇသျႃႇၼႆသမ်ႉ ဢူးတႃႇၼႆသမ်ႉ ပဵၼ် 16 ၶႃႈ၊ 1628 53 ၼႃႇ 74 ၼႃႇၶႃႈ၊ 28 ၼႃႇၶႃႈ။ ၼၼ်ႉၵေႃႈ မၼ်းပဵၼ်ဢၼ်လီၶႃႈ ၸိူင်ႉၼႆ။ ႁဝ်းၶႃႈၶိုၼ်းမႃး ႁႂ်ႈပေႃႈမႄႈပီႈၼွင်ႉၶဝ်ပွင်ႇၸႂ် ၵွပ်ႈပိူဝ်ႈဝႃႈ မၼ်းၸမ်ပဵၼ်ၶႃႈ မၼ်းၸမ်ပဵၼ် မၼ်းဢယေးယႂ်ႇၼႃႇ မၼ်းဢယေးယႂ်ႇၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးဝႃႈသမ်ႉ ၽူင်းၼႆႉ မီးၵူႈၵေႃႉ မီးၵူႈႁိူၼ်း မီးၵူႈဝၢၼ်ႈ မီးၵူႈဝဵင်း မီးၵူႈၵေႃႉ မီးၵူႈၵူၼ်းလႄႈ ႁႂ်ႈသူၸဝ်ႈယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ ႁႂ်ႈသိုဝ်ႉတူဝ်ဢၼ်လီလီမၼ်းၸႂ်ႉ သိုဝ်ႉတူဝ်မီးငိုၼ်းမၼ်းၸႂ်ႉ။ ပေႃးပဵၼ်တူဝ်မီးငိုၼ်းၼႆၼႆႉ တေႁဵတ်းႁႂ်ႈႁဝ်းမီးငိုၼ်း။ ပေႃးဝႃႈမၼ်းပဵၼ်တူဝ်ယၢၼ်ႇသူႇၼႆ တေပၼ်တၢင်းတုၵ်ႉၶႁဝ်း တူဝ်တုၵ်ႉၶ ၸႂ်တုၵ်ႉၶၼႃႇ။ ၵေႃႈ ပေႃးၵႂႃႇသိုဝ်ႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ပေႃးသုၼ်ၼမ်ၼႆ ငိုၼ်းႁူဝ်ႈၶႃႈၼႃႇ။ ပေႃးသုၼ်ၼမ်ၼႆ ငိုၼ်းႁူဝ်ႈ ပၢႆသလိူဝ်ငိုၼ်းႁူဝ်ႈ သမ်ႉပဵၼ်ယေႃးၵႃႇၶႃႈ။ ယေႃးၵႃႇတၢင်းပဵၼ် ယေႃးၵႃႇတၢင်းပဵၼ်မီး ယေႃးၵႃႇမိူဝ်ႈလဵဝ်ၼႆႉ လၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်တွင်ႈတၵ်ႉပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈ ဢၼ်ႁဝ်းၶႃႈလၢတ်ႈၵႂႃႇ မိူဝ်ႈဝၼ်းၼၼ်ႉၼၼ်ႉ မၼ်းထိုင် 1221 ယဝ်ႉၼႃႇ။ 1221 ၼႆႉ ႁဝ်းၶႃႈလၢတ်ႈယဝ်ႉဝႃႈ တၢင်းႁၵ်ႉဢမ်ႇလီ။ 1221 ၼႆႉ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် ပီႈၼွင်ႉၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ။ ၵူၼ်းဢၼ်မီး 1221 ၼႆႉ မၼ်းမီးလူမ်းယွင်ႇၼႃႇ မၼ်းမီးလူမ်းယွင်ႇ။ 1221 ၼႆႉ ပဵၼ်ၵူၼ်းယွင်ႇၶႃႈၼႃႇ ပဵၼ်ၵူၼ်းမီးလူမ်းယွင်ႇ။ ဢႃႇရူမ်ႇၶဝ်ၼႃႇၶႃႈ လူမ်းယွင်ႇၶဝ်မီးၼႂ်းတူဝ်ၶိင်းၶႃႈ 1221။ ၵမ်းၼႆႉ ပေႃးၽႂ်မီး 1331 ၼႆသမ်ႉ ပဵၼ်ၵူၼ်းၸႂ်ပိတ်း ၸႂ်ၵျၢမ်း တေႃးသယႂ်ႇ ၸႂ်လမ်ငၢႆႈ ဢမ်ႇမီးလၢပ်ႈၼႃႇ။ ၸႂ်ပိတ်း ၸႂ်ၵျၢမ်း ၸႂ်ပိတ်း ၸႂ်ၵျၢမ်း ၸႂ်မႆႈ တေႃးသယႂ်ႇ ၸႂ်လမ်ငၢႆႈ မၼ်းမီးလၢပ်ႈၶႃႈ မၼ်းမီးလၢပ်ႈၶႃႈ။ ဢၼ်ၼႆႉ 1331 ၶႃႈ။ ပေႃးႁေႃႈၵႃးၵေႃႈ ၸၢင်ႈၵႂႃႇတမ်ပိူၼ်ႈ ၸူၼ်းပိူၼ်ႈ ပိူၼ်ႈတမ်မၼ်း ပိူၼ်ႈၸူၼ်းမၼ်း ၸိူင်ႉၼႆၶႃႈ။ ဢၼ်ၼႆႉ 1331 1331 1221 ၵမ်းၼႆႉ 1881 ၼႃႇ 1881 ၼႆႉ ၺႃးပႅတ်ႉ ၺႃးလႅၼ် ၺႃးပႅတ်ႉ ၺႃးလႅၼ် ပိူၼ်ႈလႅၼ် ပိူၼ်ႈပႅတ်ႉ ပိူၼ်ႈၵဝ်း ႁဵတ်းၵၢၼ်လီယူႇၵေႃႈ ပိူၼ်ႈဝႃႈဢမ်ႇလႆႈလီ ၸွႆႈပိူၼ်ႈဝႃႈ ပိူၼ်ႈဝႃႈဢမ်ႇလႆႈၸွႆႈ ၺႃးၵူၼ်းပႅတ်ႉ ၵူၼ်းလႅၼ် ၺႃးပိူၼ်ႈႁၵ်းလင် ႁဝ်းႁဵတ်းလီယူႇၵေႃႈ ပိူၼ်ႈႁူႉၵျေးၸူးႁဝ်း ပိူၼ်ႈႁူႉၵျေးၸူးႁဝ်း ၵုင်ႇၵျေးၸူးႁဝ်း ၵၢၼ်ႁဵတ်းတၢင်းလီၼမ်ၼမ်ဢႃႉ ၵေႃႈပိူၼ်ႈႁူႉႁဝ်း ပိူၼ်ႈဢမ်ႇႁူႉၵုင်ႇၵျေးၸူးႁဝ်းၼႃႇ။ ဢၼ်ၼႆႉပဵၼ် 1881 ၼႆႉၵေႃႈဢမ်ႇလီ ယႃႇပေၸႂ်ႉၼႃႇ။ ယဝ်ႉၵေႃႈ 7667 ၶႃႈ။ 7667 ၼႆႉတႄႉ လွင်ႈလူႉလွင်ႈသုမ်းမီးၵူႈမဵဝ်း၊ လွင်ႈတၢင်းႁၵ်ႉၵေႃႈလူႉသုမ်း၊ လွင်ႈၵၢၼ်ငိုၼ်း လွင်ႈၵၢၼ်ငၢၼ်း လွင်ႈတီႈယူႇတီႈသဝ်း လွင်ႈၽၢႆႇၵပ်းသိုပ်ႇၵၼ် ပၢႆးယူႇလီ ၸိူဝ်းၼႆႉ မၼ်းလူႉလႅဝ်မူတ်းဢႃႈ။ ပေႃးမီး 76 67 တႄႉ ဢမ်ႇလီၶႃႈၼေႃႈ။ ပေႃးပိူၼ်ႈႁွင်ႉဝႃႈ မူၺ်ႉလူင်ၶႃႈၼေႃႈ။ 67 76 ၵမ်းၼႆႉႁမ်ႉ ပေႃးမီး 43 34 ၼႆႉ လႆႈသတိသူပ်းၵႂၢမ်း ၵွပ်ႈပိူဝ်ႈဝႃႈ ၸၢင်ႈပၢၵ်ႇၸႃႉသဵင်ၸၢင် လၢတ်ႈသိုဝ်ႈတိုဝ်ႉၸၼ်ၼႆ လူဝ်ႇလႆႈၵိၼ်ၼမ်ႉၼမ်ၼမ်ၶႃႈ၊ လူဝ်ႇၵိၼ်ၼမ်ႉၼမ် ၵူႈဝၼ်းၵူႈဝၼ်းၶႃႈ။ 43 34 ၼႆႉၼႃႇ တၢင်းမႆႈတေမီးၼႂ်းတူဝ်ၼႂ်းၶိင်း၊ တၢင်းမႆႈလူမ်းမႆႈၼမ် ပဵၼ်တႃၸဵပ်း ပဵၼ်ၶီႈတႃၶေႃႇ ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ႈၶိုၼ်ႈ ပဵၼ်သူပ်းၸဵပ်း ၸိူဝ်းၼၼ်ႉၵႂႃႇၼၼ်ႉ ပိူၼ်ႈႁွင်ႉဝႃႈ လူမ်းမႆႈ။ ၼၼ်ႉၵေႃႈ ပေႃးၽႂ်မီး 43 34 ၼႆႉ ၵိၼ်ၼမ်ႉၼမ်ၼမ်။ ပေႃးၽႂ်မီး 57 75 ၼႆၵေႃႈ မိူၼ်ၸိူင်ႉၼင်ႇဝႃႈ ယႃႇပေထဵင်ၵူၼ်းလူင်ၼႃႇ၊ ယႃႇပေထဵင်ၵူၼ်းလူင်။ ပေႃးလၢတ်ႈတေႃႇၵူၼ်းလူင်ၼႆ လူဝ်ႇမေႃမီးတၢင်းဢူၼ်ႈဢွၼ်ႇ မီးတၢင်းယဵၼ်ႇငႄႈၼႃႇ။ ပေႃးႁဝ်းလၢတ်ႈတေႃႇၵူၼ်းလူင် ၵွပ်ႈပိူဝ်ႈဝႃႈ 57 75 ၼႆႉ ၵႆႉထဵင်ၵူၼ်းလူင်ဢႃႈ၊ ၵႆႉထဵင်ပေႃႈထဵင်မႄႈ ယႃႇပေထဵင်ၼႃႇ၊ ဝႆႉသတိၼႃႇ။ ၵူၺ်းၵႃႈ ပေႃးႁႃႈမႃးဢွၼ်တၢင်း ၼႆၵေႃႈ မီးသတိယူႇၵႃႈ၊ ပေႃး 57 ၼႆလႄႈ ပေႃး 75 ၼႆၸိုင် သမ်ႉလၢတ်ႈယဝ်ႉ ၵွႆးၶုၵ်းၸႂ်လႆႈၶႃႈဝႃႈ၊ လၢတ်ႈယဝ်ႉ ၵွႆးၶုၵ်းၸႂ်လႆႈ။ ၵမ်းၼႆႉ ႁဝ်းတေလၢတ်ႈ မိူဝ်ႈၼႆႉ တေမႃးလၢတ်ႈလွင်ႈ ႁႂ်ႈသိုဝ်ႉလႆႈတီႈႁိူၼ်းဝႆးဝႆးၼႃႇ။ ပေႃးၽႂ်ၶႂ်ႈသိုဝ်ႉလႆႈတီႈႁိူၼ်းဝႆးဝႆး တီႈလိၼ် တႃႇတေႁဵတ်းႁိူၼ်းၽႂ်ႁိူၼ်းမၼ်း ဢၼ်ၼႆႉၵေႃႈ လုင်းသြႃႇၵေႃႈ ပႆႇလႆႈလၢတ်ႈႁႂ်ႈပွၵ်ႈ။ ဢၼ်ၼႆႉပဵၼ်ပွၵ်ႈထီႉၼိုင်ႈ ဢၼ်တီႈလၢတ်ႈၸိူင်ႉၼႆၼႃႇ။ လႆႈလၢတ်ႈမိူဝ်ႈၼႆႉ မိူဝ်ႈၼႆႉၵူၺ်း ပဵၼ်ပွၵ်ႈထီႉၼိုင်ႈ ဢၼ်လၢတ်ႈဝႃႈ ပေႃးၽႂ်ၶႂ်ႈသိုဝ်ႉတီႈလိၼ်လႆႈ မၢႆၽူင်းလူဝ်ႇမီးၸိူင်ႉၼႆၼႃႇ။ ၵူၺ်းၵႃႈ မၼ်းႁႃယၢပ်ႇ ၵူၺ်းၵႃႈ မၼ်းၵႃႈၶႂ်ႈ ၶႃႈၵေႃႈႁႃတူၺ်းယူႇ ၵႃႈၶႂ်ႈလၢတ်ႈဝႆႉၵွၼ်ႇၼႃႇ။ ၼပ်ႉဢဝ်တင်ႈတႄႇ တူဝ်ထီႉၼိုင်ႈၵႂႃႇၼေႃႈ။ တူဝ်ထီႉၼိုင်ႈၼႆႉ ပိူၼ်ႈႁွင်ႉ 0 ၼၼ်ႉၼႃႇၼေႃႈ။ ၼပ်ႉဢဝ်တူဝ် 0 ၼၼ်ႉၵႂႃႇ ၼိုင်ႈ သွင် သၢမ် ၼႃႇ။ ၼိုင်ႈ သွင် သၢမ် ဢၼ်ၼႆႉၼႆႉ ဢမ်ႇၼပ်ႉပႃးၶႃႈၼႃႇ၊ ဢမ်ႇၼပ်ႉပႃး။ ၼိုင်ႈ သွင် သၢမ် သၢမ်တူဝ်ၼႃႈၼႆႉ ပိူၼ်ႈႁွင်ႉရႁတ်ႉၼႆႉ၊ ရႁတ်ႉၼႆႉ ႁဝ်းဢမ်ႇၼပ်ႉပႃး၊ ႁဝ်းဢမ်ႇၼပ်ႉ ပေႃးဝႃႈ မၼ်းမိူၼ်ၵၼ်ၼမ်ဢႃႈ ၼႂ်းပဵၼ်လၢၼ်ႉလၢၼ်ႉၵေႃႈ မိူၼ်ၵၼ်မူတ်း။ ပေႃးဝႃႈ 089 ၼႆၵေႃႈ 089 လၢႆလၢႆ၊ ပေႃးဝႃႈ 099 ၼႆၵေႃႈ 099 လၢႆလၢႆ၊ ပေႃးဝႃႈ 098 ၼႆၵေႃႈ 098 လၢႆလၢႆ၊ 095 ၵေႃႈ 095 လၢႆလၢႆ။ ဢၼ်ၼႆႉ ပိူၼ်ႈႁွင်ႉရႁတ်ႉမၼ်းၼႃႇ၊ ရႁတ်ႉမၼ်း ငဝ်ႈမၼ်း ငဝ်ႈမိူၼ်ၵၼ်ၶႃႈ။ ႁဝ်းၶႃႈဢမ်ႇၼပ်ႉၶႃႈ ဢၼ်ၼႆႉ ႁဝ်းၶႃႈဢမ်ႇၼပ်ႉ။ ပေႃးဝႃႈ ဢၼ်တႃႇတေသိုဝ်ႉတီႈလိၼ်ၼႆႉၼႃႇ ႁဝ်းၶႃႈတေၼပ်ႉဢဝ် တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းဢႃႈၼႃႇ။ ၸၢမ်းတူၺ်းႁင်းၽႂ်မၼ်း ၸႂ်ႈႁႃႉ ဢမ်ႇၸႂ်ႈ ၸႂ်ႉၺၢၼ်ႇ ပေႃးၸႂ်ႈႁႃႉ ဢမ်ႇၸႂ်ႈၼႆ ၸႂ်ႉၺၢၼ်ႇပိင်ႇၺႃႇ။ ၺၢၼ်ႇပိင်ႇၺႃႇၼႆႉ မီးႁင်းၽႂ်မၼ်းဢႃႈ၊ ပိူၼ်ႈႁွင်ႉဝႃႈ ၺၢၼ်ႇပိင်ႇၺႃႇ ၽႅတ်ႉထူဝ်းၺၢၼ်ႇ ၸႂ်ႉၽႅတ်ႉထူဝ်းၺၢၼ်ႇ ၸဵၼ်ႇၸႃႇ တတ်းသိၼ်ၸႂ်ႁင်းၽႂ်မၼ်းၵူၺ်း။ မႅၼ်ႈမႅၼ်ႈၵေႃႈ ယႃႇပေယုမ်ႇပိူၼ်ႈလၢတ်ႈ၊ ဢၼ်ပိူၼ်ႈလၢတ်ႈၼၼ်ႉ ယႃႇပေယုမ်ႇ၊ ဢၼ်ႁဝ်းလၢတ်ႈၵေႃႈ ယႃႇပေယုမ်ႇ၊ ၽႂ်လၢတ်ႈၵေႃႈ ယႃႇပေယုမ်ႇ။ ႁဝ်းလူဝ်ႇလႆႈထတ်းသၢင်တူၺ်း ၸႂ်ႉၺၢၼ်ႇပိင်ႇၺႃႇ ၸႂ်ႉသတိၼႃႇ၊ ႁႂ်ႈမီးသတိ သတိ ဝီႇရိယၼႃႇ၊ ထတ်းသၢင်တူၺ်း ၸႂ်ႈႁႃႉ ဢမ်ႇၸႂ်ႈ ၸိုဝ်ႈႁႃႉ ဢမ်ႇၸိုဝ်ႈ၊ မီးၽွၼ်းလီတႄႉႁႃႉ မီးၽွၼ်းလီႁႃႉ မီးၽွၼ်းႁၢႆႉ ထတ်းသၢင်တူၺ်းၵွၼ်ႇ ထတ်းသၢင်တူၺ်းၵွၼ်ႇ။ ၵူၼ်းဢၼ်ႁဵတ်းၵၢၼ်ႁႂ်ႈလႆႈသိုဝ်ႉတီႈလိၼ် ဢွၼ်တၢင်းသူၸဝ်ႈၼၼ်ႉ ယဝ်ႉၵေႃႈ သူၸဝ်ႈသမ်ႉမႃးႁႃငိုၼ်းၼႆႉ ၶၢဝ်းတၢင်း 6 ပီဢႃႈ သမ်ႉပႆႇသိုဝ်ႉလႆႈ။ ၵူၼ်းၵေႃႉၼၼ်ႉ သမ်ႉမႃးၶၢဝ်းတၢင်း 6 ပီ သမ်ႉသိုဝ်ႉလႆႈ။ ဢၼ်ၼႆႉၼႆႉ ပိူင်ႈၵၼ် ပိူင်ႈၵၼ်တီႈလႂ်ၼႆႉ ပိူင်ႈၵၼ်တီႈတူဝ်ထီႉသီႇ ထီႉႁႃႈ ထီႉႁူၵ်းၶႃႈ။ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း ပိူင်ႈၵၼ်ၵႃႈၼႆႉၶႃႈ။ ပေႃးၶႂ်ႈလႆႈမီးႁိူၼ်းဝႆးဝႆး ပေႃးၶႂ်ႈသိုဝ်ႉလႆႈႁိူၼ်းဝႆးဝႆး ပေႃးၶႂ်ႈသိုဝ်ႉလႆႈတီႈလိၼ်ဝႆးဝႆး တူဝ်ၼပ်ႉ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉၼႃႇ။ တေလႆႈပဵၼ်တူဝ် မိူဝ်ႈလဵဝ်ၼႆႉ တိုၵ်ႉ 9 မူင်းၶိုင်ႈဢႃႈ ၵမ်းၵႃႈလၢတ်ႈၼႃႇ ၵမ်းၵႃႈလၢတ်ႈ ပႆႇၵူၼ်းမႃးၼမ်ၼမ်ၵွၼ်ႇ မၼ်းတေလႆႈယိၼ်းၵူႈၵေႃႉ။ ၵူၼ်းဢၼ်ၵႂႃႇသိုဝ်ႉ ၼမ်ႇပၢတ်ႈၽူင်းၼႆႉၼႃႇ လီလိူဝ်သိုဝ်ႉၶမ်း ၼႃႇ လီလိူဝ်သိုဝ်ႉၶမ်း ၵူၺ်းၵႃႈ ဢမ်ႇၶၢႆလႆႈမိူၼ်ၶမ်း ၼႃႇ ဢမ်ႇၶၢႆလႆႈမိူၼ်ၶမ်း။ သိုဝ်ႉၶမ်းၼႆႉ ဢဝ်ၸပ်းတူဝ်ၵႂႃႇ ဢဝ်ၸပ်းတူဝ်တႃႇသေႇ ဢဝ်ၵႂႃႇတၢင်းလႂ်ၵေႃႈငၢႆႈ ၶၢႆၶိုၼ်းၵေႃႈငၢႆႈ။ ၵူၺ်းၵႃႈ ၶမ်းၼႆႉ မၼ်းဢမ်ႇမႃးႁဵတ်းႁႂ်ႈ ၵၢၼ်ႁဝ်းလီၶိုၼ်ႈထႅင်ႈ၊ မၼ်းႁဵတ်းႁႂ်ႈႁဝ်းမီးႁႅင်းၸႂ် ထၢတ်ႈၸႂ်ဝႃႈ ႁဝ်းလႆႈသိုဝ်ႉၶမ်းဝႆႉ ဝႃႈၼၼ်ၵူၺ်း ၼႃႇ။ ၼႂ်းၸႂ်ႁဝ်း မီးထၢတ်ႈၸႂ်ဝႃႈ ႁဝ်းလႆႈသိုဝ်ႉၶမ်းဝႆႉ ဝႃႈၼၼ်ၵူၺ်း။ ၵူၺ်းၵႃႈ ပေႃးသိုဝ်ႉမၢႆၽူင်းၼႆႉ ႁဵတ်းသင်လႄႈ မၼ်းလီလိူဝ်ၶမ်း ၼႃႇ၊ ႁဵတ်းသင်လႄႈ လီလိူဝ်ၶမ်း၊ ၵွပ်ႈပိူဝ်ႈ မၼ်းၶႆႇပၼ်ႁဝ်းၵူႈဝၼ်းဢႃႈ ၼႃႇ၊ မၼ်းၶႆႇပၼ်ႁဝ်းၵူႈဝၼ်း။ မၢႆၽူင်းႁဝ်းၼႆႉ ၶႆႇပၼ်ငိုၼ်း ၶႆႇပၼ်ၶမ်းႁဝ်းၵူႈဝၼ်း။ ပေႃးတိုၼ်ႇမႃးၼႂ်လႂ်ၵေႃႈယဝ်ႉ ပေႃးတိုၼ်ႇမႃးမိူဝ်ႈလႂ်ၵေႃႈယဝ်ႉ ပေႃးႁဝ်းၵႂႃႇယိပ်းဢဝ်ၽူင်းႁဝ်း ၵပ်းသိုပ်ႇလွင်ႈၵၢၼ်ငၢၼ်း ပေႃးႁဝ်းမီးၼမ်ႇပၢတ်ႈလီလီ ႁဝ်းၵပ်းသိုပ်ႇ ႁဝ်းတေလႆႈငိုၼ်းၵူႈဝၼ်း၊ ငိုၼ်းႁဝ်းတေတူဝ်းမႃးၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ လူဝ်ႇလႆႈသိုဝ်ႉဢၼ်လီလီမၼ်း တူဝ်ဢၼ်လီလီမၼ်းၼႃႇ၊ တူဝ်ၼပ်ႉဢၼ်လီမၼ်း ႁႂ်ႈလူဝ်ႇမႃးသိုဝ်ႉဝႆႉ။ คืออยากรู้ว่าจะมีแฟนไปทำไม ถือ บางบ้านมีหิ้ง บางบ้านมีหิ้ง လွမ်တူၺ်းၶေႃႈၵႂၢမ်းတီႈပေႃႈမႄႈပီႈၼွင်ႉတႅမ်ႈၶဝ်ႈမႃး ၵေႃႈ ပီႈၼွင်ႉမၢင်ၵေႃႉဝႃႈ ၶႂ်ႈလႆႈမၢႆၽူင်း ဢၼ်မီးငိုၼ်းၼမ်ဢိူဝ်ႈ လုင်းသြႃႇ ဝႃႈၼႆ လုင်းသြႃႇ။ လုင်းသြႃႇၵေႃႈ ၶႂ်ႈထၢမ်သူၸဝ်ႈဝႃႈ သူၸဝ်ႈႁဵတ်းၵၢၼ်သင်၊ ႁႂ်ႈတၢင်းယိူင်းဢၢၼ်းသူၸဝ်ႈ လႄႈ တၢင်းလူဝ်ႇသူၸဝ်ႈၼႆႉ တင်းမၢႆၽူင်းၼႆႉ ႁႂ်ႈၵႂႃႇတၢင်းလဵဝ်ၵၼ်ၼေႃႈ ပေႃးႁႂ်ႈမီးငိုၼ်းဝႆးဝႆး။ ပေႃးဝႃႈ မၢႆၽူင်းၼႆႉ မၼ်းမီးပဵၼ် ႁူၵ်းၵူႈ ၸဵတ်းၵူႈ ၼိုင်ႈၵူႈၼႆႉ ဢၵျူဝ်းၵႂႃႇၼိုင်ႈမဵဝ်း မၼ်းတေလႆႈဢၵျူဝ်းၵႂႃႇၽၢႆႇလႂ်ၼႆၵွၼ်ႇၼေႃႈ ၼေႃႈ။ ဢၵျူဝ်းၵႂႃႇၽၢႆႇလႂ် ၸွင်ႇမႅၼ်ႈၸွမ်းၼႃႈၵၢၼ်ၼႆၵွၼ်ႇ။ ဢၼ်ၼႆႉၸွင်ႇလီၶႃႈၼေႃႈ။ ဢၼ်ၼႆႉၸွင်ႇလီၶႃႈ 063 459 5332 လီၶႃႈဢေႃႈ။ လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉလီဝႃႈၼႃႇ။ 32 ၼႆႉ မဵတ်ႉတႃႇလီၼႃႇ 32 ၼႆႉၼႃႇ ၵူၼ်းႁၵ်ႉၼမ်ၼႃႇ မဵတ်ႉတႃႇၼႆႉ မဵတ်ႉတႃႇလီၶႃႈ 32 23 မဵတ်ႉတႃႇလီ။ ၵမ်းၼႆႉသမ်ႉ ၸႂ်ႉပိူဝ်းၼႆႉမႃး 4 ပီယဝ်ႉ ၵဵပ်းငိုၼ်းဢမ်ႇယူႇ ၵဵပ်းငိုၼ်းဢမ်ႇလႆႈၶႃႈ။ ဢၼ်ၼႆႉမၼ်းလီၶႃႈ လႅၵ်ႈၶႂ်ႈလႃႈ မၼ်းလီၶႃႈ။ 8338 ၼႆႉ ပိူၼ်ႈႁွင်ႉဝႃႈ တိုတ်ႉႁူဝ်လုတ်ႈႁၢင်ၼႆၶႃႈဝႃႈ ဢထိပ်ႉပႄႇ 8338 ၼႆႉ တိုတ်ႉႁူဝ်လုတ်ႈႁၢင်ၶႃႈ လွင်ႈၵၢၼ်ငိုၼ်းၼႃႇ။ ပေႃးလွင်ႈၵၢၼ်ငိုၼ်းၼႆႉ တိုတ်ႉတၢင်းလုတ်ႈတၢင်းၶႃႈ။ 1881 ဢၼ်ၼႆႉၵေႃႈ မၼ်းမီးငိုၼ်းလႆႈၶႃႈ။ 0880 ဢၼ်ၼႆႉၵေႃႈ မၼ်းမီးငိုၼ်း။ 0440 ဢၼ်ၼႆႉၵေႃႈ မီးငိုၼ်းၶႃႈ။ လီၶႃႈ ၼႆႉ လႅၵ်ႈၶႂ်ႈၼေႃႈ လႅၵ်ႈၶႂ်ႈၶႃႈ လႅၵ်ႈၶႂ်ႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ သၢႆလႅတ်ႇလႄႈ ငဝ်းလိူၼ်လႅင်း 081 6541 512 ဢၼ်ၼႆႉ ဢမ်ႇလီၶႃႈ။ 81 ၵေႃႈဢမ်ႇလီ 12 ၵေႃႈဢမ်ႇလီ ဢဝ် 8 ႁႂ်ႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ ယိၼ်းၸူမ်းယဝ်ႉၶႃႈ တီႈပိုတ်ႇႁူလႅင်းတႃလႅင်းပၼ်ႁဝ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈ။ မႂ်ႇသုင်ၶႃႈ ၸူဝ်ႈၶၢဝ်းၽၢတ်ႇႁိူၼ်းမႃး။ မႂ်ႇသုင်ၶႃႈ။ ပႅတ်ႈယဝ်ႉၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈ ႁၼ်တၢင်းလီၶႃႈ ႁၼ်တၢင်းလီၶႃႈ။ ဢေႃႈ မီးပီႈၼွင်ႉထၢမ်မႃးဝႃႈ ႁႂ်ႈပေႃႈလဵင်ႉႁၵ်ႉ ႁႂ်ႈမႄႈလဵင်ႉႁၵ်ႉ ႁႂ်ႈႁဝ်းၵႂႃႇယူႇၸွမ်းပိူၼ်ႈ ႁႂ်ႈပိူၼ်ႈႁၵ်ႉႁဝ်းၼႆႉ ၸႂ်ႉမၢႆၽူင်းၸိူင်ႉႁိုဝ်ၼႆၶႃႈၼေႃႈ။ ႁႂ်ႈၸဝ်ႈၼၢႆးႁၵ်ႉ ႁႂ်ႈမႄႈၼၢႆးႁၵ်ႉ ႁႂ်ႈပေႃႈၼၢႆးႁၵ်ႉ ပိူၼ်ႈႁွင်ႉဝႃႈၸဝ်ႈၼၢႆးၼေႃႈ ႁႂ်ႈၸဝ်ႈၼၢႆးႁၵ်ႉ။ မၢႆၽူင်းဢၼ်ပိူၼ်ႈႁၵ်ႉၼႆႉမီး 32 23 ပိူၼ်ႈႁၵ်ႉ၊ 42 24 ဢၼ်ၼႆႉၵေႃႈပိူၼ်ႈႁၵ်ႉ၊ 36 63 ဢၼ်ၼႆႉၵေႃႈပိူၼ်ႈႁၵ်ႉ၊ 96 69 ဢၼ်ၼႆႉၵေႃႈပိူၼ်ႈႁၵ်ႉၶႃႈ။ ဢၼ်ပိူၼ်ႈႁၵ်ႉ ၶႂ်ႈႁႂ်ႈပိူၼ်ႈႁၵ်ႉႁဝ်း မၢႆၽူင်းသူၸဝ်ႈလူဝ်ႇမီးၸိူင်ႉၼႆၶႃႈ။ ၸူဝ်ႈၶၢဝ်းၽၢတ်ႇႁိူၼ်းမႃး 09877965 ဢမ်ႇၸႂ်ႈၶႃႈ 6653 ၼႆၶႃႈဝႃႈ။ ဢေႃႈ ၶႅမ်ႉဢဝ်ၶႃႈ ၶႅမ်ႉဢဝ်ၶႃႈ ၸႂ်ႉလႆႈၶႃႈ ၶႅမ်ႉဢဝ်ၶႃႈ။ 096 ၼႆႉၼေႃႈ 8703741 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈတေဢုပ်ႇ ပေႃႈမႄႈပီႈၼွင်ႉၶဝ် ၸူဝ်ႈမူင်းလဵဝ်ၵူၺ်း။ မိူဝ်ႈလဵဝ်ၼႆႉ မၼ်းလႆမႃး 30 ၼႃးထီးဢႃႉ။ ပေႃးၽႂ်ၶႂ်ႈထၢမ်ၵေႃႈ မႃးထၢမ်ၶႃႈ။ ထၢမ်တူၺ်းလွင်ႈသင်ၵေႃႈ ထၢမ်မႃးလႆႈၶႃႈ။ မိူဝ်ႈလုင်းသြႃႇတိုၵ်ႉမႃးလၢတ်ႈ ၶဝ်ၸိုဝ်ႈသြႃႇမိူင်းလီၼႃႇ သြႃႇမိူင်းလီ သြႃႇမိူင်းလီ သႅၼ်ဝီ သြႃႇမိူင်းလီ သြႃႇမိူင်းလီၶႃႈၼႃႇ။ မၢႆၾူင်းၶႃႈၼႆႉ 0887891968 0887891968 0887891968 ၶႃႈ။ ဢၼ်မိူဝ်ႈၼႆႉ ဢၼ်ၶဝ် မီးပီႈၼွင်ႉထၢမ်မႃးဝႃႈ ၶႂ်ႈမီးလုၵ်ႈၼႆဝႃႈ၊ ၶႂ်ႈမီးလုၵ်ႈ၊ မၢႆၾူင်းၶႂ်ႈမီးလုၵ်ႈ ၸွင်ႇမီးၼႆဝႃႈ။ မီးၶႃႈဢေႃႈ၊ မၢႆၾူင်းမီးလုၵ်ႈၼႆ မီးၶႃႈဢေႃႈ။ ပေႃးတူၼ်ႈမႆႉတူၼ်ႈလႂ်ဢမ်ႇမၢၵ်ႇ ၵေႃႈတႅမ်ႈသေ ၵႂႃႇတွၵ်ႇၶႆႇတီႈတူၼ်ႈမႆႉၼၼ်ႉ တူၼ်ႈမႆႉၵေႃႈမၢၵ်ႇမႃးၵမ်းလဵဝ်ၶႃႈ။ ပေႃးတူၼ်ႈမွၵ်ႇတူၼ်ႈလႂ်ဢမ်ႇမွၵ်ႇ ၶိင်ႇပိူၼ်ႈမွၵ်ႇၵေႃႈမွၵ်ႇ ပီလႂ်ၵေႃႈမွၵ်ႇ တႅမ်ႈသေ ၵႂႃႇတွၵ်ႇၶႆႇတူၼ်ႈမွၵ်ႇၼၼ်ႉၼႃႇ မွၵ်ႇမႃးၵမ်းလဵဝ်။ ပေႃးမၢၵ်ႇမႆႉ မၢၵ်ႇမူင်ႈ မၢၵ်ႇလၢၵ်ႈ ၵၼ်ႇတေႃးၶႃႈ မၢၵ်ႇမူင်ႈ မၢၵ်ႇလၢင်း မၢၵ်ႇၸွၵ်း မၢၵ်ႇၽႃႈ မၢၵ်ႇဢူဝ်း မၢၵ်ႇမူၼ်ႇ မၢၵ်ႇမၢၼ်ႈ မၢၵ်ႇတၵ်ႉၵမၢၵ်ႇၼႆႉ မၼ်းမၢၵ်ႇ မီးတူၼ်ႈလႂ်လႂ်မၼ်းမၢၵ်ႇ ၵေႃႈတႅမ်ႈဢၼ်ၼႆႉၵႂႃႇတွၵ်ႇၶႃႈၼႃႇ။ တႅမ်ႈသႂ်ႇတီႈ ပေႃးႁဝ်းၵိၼ်ၶူဝ်းလႃႉၼၼ်ႉ ပေႃးႁဝ်းၵိၼ်ၶူဝ်းလႃႉ ၵိၼ်သပၢႆႉၼၼ်ႉ တီႈပဵၼ်ႁဵၵ်ႇၼၼ်ႉၼႃႇ တႅမ်ႈၶႅမ်ႉၶႅမ်ႉႁေ ၵႂႃႇတွၵ်ႇၶႃႈၶႃႈ မၢၵ်ႇမႃးၵမ်းလဵဝ်ၶႃႈ။ สวัสดีครับ อาจารย์ ครูเมืองดี สวัสดีครับ 0824784954 လီၶႃႈ ၶႅမ်ႉၵျႃႉၵျႃႉ လီတႄႉတႄႉၶႃႈ။ 0932841973 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇ။ ဢၼ်ၼႆႉၼႆႉ 7337 ၼႆႉ တုၵ်ႉၶၸႂ် တုၵ်ႉၶတူဝ် တူဝ်ၵေႃႈတုၵ်ႉ ၸႂ်ၵေႃႈတုၵ်ႉဢႃႈ ၼႃႈ။ ပႆႇၶႅမ်ႉတႄႉတႄႉၼႃႈ။ ႁႃမႂ်ႇႁေၶႃႈ။ မိူဝ်ႈၵႆႈ ပီႈၼွင်ႉထၢမ်ဝႃႈ ၶႂ်ႈမီးလုၵ်ႈၼႆဝႃႈ၊ ပေႃးၶႂ်ႈမီးလုၵ်ႈ ၸွင်ႇမီးႁႃႉၼႆဝႃႈ၊ မၢႆၾူင်းၼႆႉၼႆဝႃႈ မီးဢေႃႈ။ သိုဝ်ႉမၢႆၾူင်း 5665 သႂ်ႇဝႆႉၼႃႈ။ မၢႆၾူင်းႁႂ်ႈမီးၼႂ်းမၢႆၾူင်းသူၸဝ်ႈၼႃႈ၊ 5665။ ပေႃးသႂ်ႇၸိူင်ႉၼႆၼႆ မီးလုၵ်ႈဢေႃႈ၊ မီးလုၵ်ႈ။ ပေႃးတူၼ်ႈမႆႉ ပေႃးတူၼ်ႈမွၵ်ႇ ဢၼ်လႂ်ဢမ်ႇမွၵ်ႇ မၢၵ်ႇသၽႃႇထႃႉ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဝၢၼ် ပေႃးတူၼ်ႈမွၵ်ႇဢၼ်လႂ်ဢမ်ႇမွၵ်ႇ ပေႃးတူၼ်ႈမၢၵ်ႇဢၼ်လႂ်ဢမ်ႇမၢၵ်ႇ တႅမ်ႈႁေၵေႃႈ တွၵ်ႇသႂ်ႇၼႃႈ မၢၵ်ႇမႃးၵမ်းလဵဝ်ၼႃႈ။ ပေႃးမႄႈယိင်းၵေႃႈလႂ်မီးလုၵ်ႈ ၵေႃႈသိုဝ်ႉဢၼ်ၼႆႉသႂ်ႇ ပေႃးသႂ်ႇမၢႆၽူင်း ဢဝ်သိုဝ်ႉပၼ်တီႈမႄႈယိင်း သိုဝ်ႉပၼ်မႄႈယိင်း။ ပေႃးၽူဝ်မေးၵၼ်ၼႆၵေႃႈ ဢဝ်သိုဝ်ႉပၼ်မေးမၼ်းၼႃႇ 56။ မႂ်ႇသုင်ၶႃႈ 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 ၵမ်းၼႃႇ 093 0161 093 0161 990 ႁႃမႂ်ႇၶႃႈ ႁႃမႂ်ႇ 062 774 918 ၼႃႇ 18 ၼႆႉ မၼ်းလီၶႃႈ 18 မၼ်းလီၶႃႈ။ ဢေႃႈ ၶႃႈ ၶွပ်ႈၶုၼ်းၶႃႈ ဢႃႇၸၢၼ်ႇ မႂ်ႇသုင်ၶႃႈ ပေႃႈသြႃႇၶူးၶႃႈ မႂ်ႇသုင်ၶႃႈ ႁႂ်ႈယူႇလီ ဢႃႇယုယိုၼ်းယၢဝ်း မီးငိုၼ်း မီးတၢင်းၵတ်းယဵၼ်ၸႂ်သေၵမ်းၶႃႈ မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ႁႂ်ႈမိူၼ်ၵၼ်ၶႃႈ သြႃႇလူင်ၼႃႇ သြႃႇလႅင်းၶိူဝ်းသုင်ၵေးသီး မႂ်ႇသုင်ၶႃႈ။ ပေႃးၽႂ် ဢၼ်တီႈထၢမ်မႃးမိူဝ်ႈၵႆႈၼၼ်ႉ ပေႃးၶႂ်ႈမီးလုၵ်ႈ ႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႃႇ ပေႃးၶႂ်ႈမီးလုၵ်ႈၼႆ မၢႆၽူင်း ၼမ်ႇပၢတ်ႈၽူင်း လူဝ်ႇလႆႈမီး 56 65 ယူႇၼႂ်းၶိူင်ႈၽူႈယိင်းၼႃႇ ယူႇၼႂ်းၶိူင်ႈၽူႈယိင်း။ ပေႃးတူၼ်ႈမၢၵ်ႇဢၼ်လႂ်ဢမ်ႇမၢၵ်ႇ တူၼ်ႈမႆႉဢၼ်လႂ်ဢမ်ႇမီးမၢၵ်ႇ ၶိင်ႇပိူၼ်ႈမၢၵ်ႇၵေႃႈမၢၵ်ႇ ၶိင်ႇပိူၼ်ႈမွၵ်ႇၵေႃႈမွၵ်ႇ တႅမ်ႈ 56 65 ၵႂႃႇတွၵ်ႇၶဝ်ႈတီႈတူၼ်ႈၼႆႉ မၢၵ်ႇမႃးၵမ်းလဵဝ်ၶႃႈ။ တူၼ်ႈမၢၵ်ႇၵေႃႈမၢၵ်ႇ တူၼ်ႈမွၵ်ႇၵေႃႈမွၵ်ႇၶႃႈ။ ပေႃးပဵၼ်ၵူၼ်းယိင်းၶႂ်ႈမီးလုၵ်ႈၼႆၵေႃႈ သိုဝ်ႉမၢႆၽူင်း 56 65 သႂ်ႇၶႃႈ။ မီးမႃးၵမ်းလဵဝ်ၶႃႈ။ ဢဝ်လႃႈ ၽႂ်မႃး ၵႃႈၼႆႉ 250 250 သပၢႆးလီၼေႃႈ။ သပၢႆးလီ။ မႃးႁႃႁိူၼ်းၵဵင်းမႆႇၶိုၼ်းၼႆႉ ယူႇၵႆၼေႃႈ။ ၵႂႃႇၸူးယၢပ်ႇၼႃႇလူင်။ မႃးသွၵ်ႈႁႃ လူင်းမႃးႁႃ ပိူၼ်ႈႁႃပႃၼႆႉ ပိူၼ်ႈႁႃတိုၼ်းၼမ်ႉလူင်လူင်ၼႆႉ။ တိုၼ်းၼမ်ႉဢွၼ်ႇၵေႃႈလႆႈပႃဢွၼ်ႇ ၼၢၼ်းၼၢၼ်းတီႈလႆႈတူဝ်ၼႆႉ ပေႃးၵႂႃႇၼမ်ႉၵေး ပေႃးၵႂႃႇၼမ်ႉတဵင်းလႆႈ ပေႃးၼႅင်ၸႃႉလႆႈ လႆႈတင်းဝၼ်းတင်းဝၼ်းဢႃႈ။ ၼမ်ႉတဵင်းၼမ်ႉ မႃးယူႇၵဵင်းမႆႇၼႆႉ ပဵၼ်မိူင်းလူင်ဢႃႈ တႄႉပိူၼ်ႈၵႂႃႇယူႇၵုင်းထဵပ်ႈၼၼ်ႉ သြႃႇၵေႃႉၼႆႉ ၵႂႃႇတူၺ်းပႆတၢင်ႇၵုင်းထဵပ်ႈၼႆႉ မၼ်းတူၺ်း ၼိုင်ႈၵေႃႉၼႆႉ 600 600 ၼႃႇ ၵႂႃႇတူၺ်းၼႃႇ။ မၼ်းမီးၼီႈ 2 လၢၼ်ႉၼႃႇ တေႃႈလဵဝ်လႆႈပေႉၼီႈမူတ်းဢႃႈ ၵႂႃႇတူၺ်းပႆတၢင်ႇၵူၺ်း ၼိုင်ႈၵေႃႉၼႆႉတူၺ်း 600 ၼႃႇ။ မၼ်းၵႄႈၼႃႇ မိူင်းလူင်ၼႃႇ။ ၵိၼ်တၢင်းႁႂ်ႈၵမ်းၶႃႈ ၵွႆးတႅၼ်း။ ၼင်ႈၼႃႇ ၼင်ႈၼႃႇ ၼင်ႈတူၺ်းလႄႈ ၼင်ႈတူၺ်းၵၼ်။ ၵမ်း ထႅင်ႈ 5 ၼႃးထီး။ 099 25 2987 ဢၼ်ၼႆႉလီၶႃႈ။ 063 3899 398 ဢၼ်ၼႆႉၵေႃႈလီၶႃႈ။ ပေႃးၶႂ်ႈမီးငိုၼ်းၼႆ သိုဝ်ႉတူဝ်ဢၼ်မီးငိုၼ်းၼႃႇ 2442 3663 5665 4664 9669 ၸိူဝ်းၼႆႉမီးငိုၼ်းၼႃႇ။ ပေႃးသူၸဝ်ႈၶႂ်ႈမီးငိုၼ်းၵေႃႈၼႃႇ မႂ်ႇသုင်ၶႃႈ။ ယွၼ်းၵႃႈၼႆႉၵွၼ်ႇ မိူဝ်ႈၼႆႉ ႁူပ်ႉၵၼ်ၵႃႈၼႆႉၵွၼ်ႇ။ ပေႃးမီးၶၢဝ်းယၢမ်းၵၼ် မႃးႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ။ ယွၼ်းသူးႁႂ်ႈယူႇလီမီးငိုၼ်း ဢႃႇယုယိုၼ်းယၢဝ်း။ ယွၼ်းသူးႁႂ်ႈမီးငိုၼ်းၼမ်ၼမ် ႁႂ်ႈပဵၼ်သထေးလူင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။